တၢင်းၼႂ်းမိူင်းဢမေႇရိၵၢၼ်ႇၼၼ်ႉ ၶဝ်တေလႆႈသၢင်ႈပၢင်တိုၵ်းတိၵ်းတိၵ်းၶႃႈၼေႃႈ။ တင်ႈတႄႇႁဝ်းၶႃႈတူၺ်းမႃး တင်ႈတႄႇပၢင်တိုၵ်းဢီႇရၵ်ႉ ပၢင်တိုၵ်းသီးရီးယႃး ပၢင်တိုၵ်းဢီးယိပ်ႉ ပၢင်တိုၵ်းလီးပီးယႃး ၵူႈတီႈတီႈၼႆႉ ၶဝ်တိုၼ်းၶဝ်ႈပႃးၵူႈတီႈၶႃႈၼေႃႈ ဢမေႇရိၵၢၼ်ႇၼၼ်ႉ ယွၼ်ႉဝႃႈ မၼ်းပဵၼ်ၵၢၼ် ပေႃးဝႃႈမၢင်ၵၼ်မႃးၼႆ ၵၢၼ်မိူင်းၵၢၼ်သိုၵ်း မၼ်းတေမီးသွင်ၽၢႆႇၶႃႈၼေႃႈ။ ၽၢႆႇၼိုင်ႈၼႆႉ တေၵိူင်းႁႃၶႄႇ ၵေႃႈလႆႈၶၢႆၶိူင်ႈၵွင်ႈၵၢင်ႇ ဝၢင်းမုၵ်ႉၸိုၼ်းယၢမ်းၶႄႇၶဝ် ရတ်ႉသျႃးၶဝ် လႆႈၶၢႆ။ ထႅင်ႈၵိူင်းၼိုင်ႈၼႆႉ တေလႅၼ်ႈႁႃဢမေႇရိၵၢၼ်ႇ ဢမေႇရိၵၢၼ်ႇၶဝ်ၵေႃႈ တေလႆႈၶၢႆၶိူင်ႈၵွင်ႈၵၢင်ႇ။ ၼၼ်ႉမၼ်းပဵၼ်ၽႅၼ်ၵၢၼ်တွၼ်ႈတႃႇတေ ယွၼ်ႉဝႃႈ မိူင်းဢမေႇရိၵၢၼ်ႇၶဝ်ၼႆႉ ၶဝ်တေၶၢႆၶိူင်ႈလၢၵ်ႈၼၢၵ်ႈပဵၼ်ယႂ်ႇၶႃႈၼေႃႈ။ ဢၼ်လၢႆးလႆႈတွၼ်ႈတႃႇၸိုင်ႈမိူင်းၶဝ်ၼၼ်ႉ ၶဝ်တေၶၢႆၶိူင်ႈလၢၵ်ႈၼၢၵ်ႈပဵၼ်ယႂ်ႇ ၶိူင်ႈမိၼ်ဝႃႈသင်ဝႃႈၸိူင်ႉၼၼ်ၶႃႈၼေႃႈ။ ၶဝ်ၶၢႆၼိုင်ႈၵမ်းၵေႃႈ ၼပ်ႉပဵၼ်ႁူဝ်ပၢၵ်ႇလမ်းမၼ်းၶႃႈလူးၼေႃႈ။ ၽႂ်ၵေႃႈၶႂ်ႈလႆႈၶႃႈၼေႃႈ။ ၶဝ်ႈမႃးယိုတ်းၵူႈတႅၵ်ႈ မိူၼ်ၸိူင်ႉၼင်ႇ မိူင်းထႆးလႄႈ ၵမ်ႇပူးၶျႃး မၢင်ၵၼ်ၼႆ ၵမ်ႇပူးၶျႃးၵေႃႈ ယင်းယွၼ်းသိုဝ်ႉၼႃႇ ယွၼ်းသိုဝ်ႉၶိူင်ႈမိၼ် F-16 ၶွင်ဢမေႇရိၵၢၼ်ႇၵေႃႈ ဢမေႇရိၵၢၼ်ႇၼႆႉ ပႆႇၶၢႆပၼ်ၵေႃႈၼေႃႈ။ ၵမ်းၼႆႉ ထႆးၼႆႉတႄႉ ထႆးၼႆႉ ယွၼ်း ထႆးၼႆႉတႄႉ သိုဝ်ႉလႆႈၶႃႈ ၶွင်ဢမေႇရိၵၢၼ်ႇၼႆႉ သိုဝ်ႉလႆႈ ၵူၺ်းၵႃႈဝႃႈ တေလႆႈမီးလွင်ႈၸႅင်ႈလႅင်း ယႃႇပေၵိူင်းဢဝ်ၸူးၶႄႇ ၼႆႉ ၵူၺ်းၵႃႈ ထႆးသမ်ႉ ပေႃးတေသၢၼ်ၶတ်းတေႃႇၶႄႇၵေႃႈ ထႆးၼႆႉ မၼ်းယွမ်းႁဵတ်းၼႃႇၶႃႈၼေႃႈ။ မၼ်းတေမီးၽေး တႄႇဝႃႈ လၢႆးထႆးႁဵတ်းၼႆႉ မၼ်းယဵပ်ႇၶိုၼ်းသၢမ်လမ်းၼႃႇ တင်းလၢႆၵေႃႈ မၼ်းၵႂႃႇတႄႉတႄႉ ၼႂ်းလွၵ်းလၢႆးထႆးၶဝ် တီႈၶဝ်လဵၼ်ႈ။ တႄႇဝႃႈ ၵမ်းၼႆႉ ဢၼ်မီးလွင်ႈၵဵဝ်ႇၶွင်ႈပၢင်တိုၵ်းတင်းဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ မၼ်းမႃးၵဵဝ်ႇၶွင်ႈမိူင်းထႆးယဝ်ႉမႃးၼႆႉ။ ၵမ်းၼႆႉ မိူင်းထႆးၼႆႉ ၼိုင်ႈၼႆႉ ၶိူဝ်းမၼ်းၺႃးယိုဝ်း ၺႃးဢီႇရၢၼ်းယိုဝ်းၶႃႈၼေႃႈ။ ၵူၺ်းၵႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ ၶိူင်ႈမိၼ်တိုၵ်းဢမေႇရိၵၢၼ်ႇၼႆႉ မႃးၵိုတ်းၼႂ်းမိူင်းထႆးၼႃႇ မႃးၵိုတ်းဝႆႉတီႈၼႂ်းမိူင်းထႆး မႃးၵိုတ်းဝႆႉၼႂ်းၵႂၢင်ႈႁိူဝ်းမိၼ်မိူင်းထႆး။ ၵမ်းၼႆႉ မၼ်းၵူၼ်းမိူင်းထႆးၼႆႉ ၵွၼ်ႇတူၵ်းၸႂ်ၶႃႈ။ ၵမ်းၼႆႉ ပိူဝ်ႈၼၼ်ၼႆ မိူၼ်တင်းဝႃႈ ႁဝ်းၸုၵ်းယူႇၽၢႆႇဢမေႇရိၵၢၼ်ႇ ၵမ်းၼႆႉ ဢီႇရၢၼ်းၼႆႉ တေမၢင်ႁဝ်းၼႆႉၼႆႉ ၶဝ်မႆႈၸႂ်မႃးၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈၼႆႉတႄႉၵေႃႈ ၶဝ်ၵႄႈၶႆၵၼ်ယဝ်ႉၵေႃႈ တီႈဢမေႇရိၵၢၼ်ႇၶဝ်မႃးၵိုတ်းၼၼ်ႉၵေႃႈ မၼ်းပဵၼ် တွၼ်ႈတႃႇတေမႃးလူင်းဢၢႆႈသၢင်ႈၼမ်ႉမၼ်းၵူၺ်း ဢမ်ႇၸႂ်ႈတွၼ်ႈတႃႇတေမႃးဝၢင်းၽႅၼ်တပ်ႉသိုၵ်းတၢင်းၼႃႈ။ ၶဝ်ၵေႃႈဝႃႈဝႆႉၸိူင်ႉၼၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ မိူင်းလႂ်ၵေႃႈယဝ်ႉ ပေႃးဝႃႈမၼ်းၵိူတ်ႇပၢင်တိုၵ်းမႁႃႇဢမ်းၼၢတ်ႈၶိုၼ်ႈမႃးၼႆ ပေႃးဝႃႈမၼ်းလၢၵ်ႈဢဝ်မိူင်းလဵၵ်ႉမိူင်းလႂ်မိူင်းၼိုင်ႈ ၶဝ်ႈၵႂႃႇၵဵဝ်ႇၶွင်ႈပႃးၼႆ မိူင်းၸိူဝ်းၼၼ်ႉလႆႈၵူဝ်ပႂ်ႉၵမ်းလဵဝ်ဢႃႈၼႃႇ။ မၼ်းတေပဵၼ်ၸိူင်ႉၼၼ် မိူၼ်ၸိူင်ႉႁဝ်းၶႃႈဝႃႈ တိုၵ်ႉမိူၼ်ၸိူင်ႉၼင်ႇထႆးၼႆႉ ဢွၼ်ၵၼ်မႆႈၸႂ်တႄႉတႄႉၶႃႈၼေႃႈ ၵူဝ်ပိူၼ်ႈလၢၵ်ႈၶဝ်လႆႈၶဝ်ႈပၢင်တိုၵ်းၵၼ်ၶႃႈၼႃႇၼေႃႈ။ ၵမ်းၼႆႉ မိူဝ်ႈၵမ်းဢွၼ်တၢင်းၼႆႉ မိူၼ်ၸိူင်ႉၵမ်ႇပူးၶျႃးလႄႈထႆး မၢင်ၵၼ်ၸႂ်ႈၶႃႈၼႃႇ ဢၼ်ၼၼ်ႉၶဝ်ယင်းယူႇတႅၵ်ႈၶႃႈၼေႃႈ။ မိူၼ်ၸိူင်ႉၵမ်ႇပူးၶျႃးလႄႈထႆး မၢင်ၵၼ်ၼႆႉ ၵမ်းၼႆႉ ၶိူင်ႈလၢၵ်ႈၼၢၵ်ႈၶႄႇၼႆႉ မႃးယူႇတီႈၵမ်ႇပူးၶျႃး။ ၵမ်းၼႆႉ ၶိူင်ႈယိုဝ်းလူတ်ႉထၢင်ၼေႃႈ ၵႃးတႅင်ႉၼႆႉ ၶႄႇၶၢႆပၼ်ၵမ်ႇပူးၶျႃး။ ၵမ်းၼႆႉ လူတ်ႉထၢင်ၼႆႉသမ်ႉ ထႆးသမ်ႉၵႂႃႇသိုဝ်ႉမႃးတီႈၶႄႇ။ တွင်းဝႃႈ ၵမ်းၼႆႉ ထႆးၼႆႉ ၽိတ်းၸႂ်တေႃႇၶႄႇၵမ်းၼိုင်ႈ မိူဝ်ႈပၢင်တိုၵ်းၵမ်ႇပူးၶျႃးၼႆႉၶႃႈၼႃႇ ထႆးၼႆႉ သၢၼ်ၶတ်း ႁဵတ်းလိၵ်ႈသၢၼ်ၶတ်းတေႃႇလူင်ပွင်ၸိုင်ႈၶႄႇ ဝႃႈႁဵတ်းႁိုဝ်လႄႈ လူတ်ႉထၢင်ၼႆႉ သူၵေႃႈၶၢႆပၼ်ႁဝ်းႁႅင်းလႄႈ ဢၼ်ယိုဝ်းလူတ်ႉထၢင်သမ်ႉ သူၵေႃႈၶၢႆပၼ်ၵမ်ႇပူးၶျႃးလႃႇ ၼႃႇ။ ၵမ်းၼႆႉ ၶႄႇသမ်ႉဝႃႈလႄႈ ဢၼ်ၼၼ်ႉမၼ်းၸႂ်ႈ မၼ်းပဵၼ်ဢၼ်ၵဝ်ႇ ၼႃႇ ၶႄႇၵေႃႈၵႄႈတူဝ်ၼႃႇၶႃႈၼေႃႈ။ မၼ်းပဵၼ်ဢၼ်ၵဝ်ႇၵူၺ်း မၼ်းၸႂ်ႈမႂ်ႇ မၼ်းမီးမႃးႁိုင်ၼႃႇယဝ်ႉ ၼႃႇ ၵႄႈတူဝ်ၵႂႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ထႆးၼႆႉ ဢမ်ႇႁတ်းဝႆႉၸႂ်ၼိူဝ်ၶႄႇတႄႉတႄႉ ယွၼ်ႉဝႃႈၼႆ လူတ်ႉထၢင်ၼႆႉတႄႉတႄႉၼႆႉ မၼ်းတေမီးဢၼ်ယိုဝ်းလူတ်ႉထၢင်ထႅင်ႈမဵဝ်းၶႃႈၼေႃႈ။ ဢၼ်ၶဝ်ဝႅၵ်ႇႁႂ်ႈမၼ်းတဵမ်ပွၼ်းၼၵ်းၶႃႈၼႃႇ ၵေႃႈမၼ်းယႂ်ႇဝႆႉၵွၼ်ႇ ၼႃႇ မၼ်းၶႂ်ႈတၢၼ်ႇၵွင်ႈၵုၼ်ယၢဝ်းၶဝ်ၼႆႉ တၢင်းယႂ်ႇၼႆႉ ၵေႃႈမၼ်းယၢဝ်းတၢၼ်ႇၼၼ်ႉၵွၼ်ႇ။ မၼ်းတေယိုဝ်းသႂ်ႇလူတ်ႉထၢင် ႁဵတ်းမႃးတႄႉ တႃႇတေယိုဝ်းလူတ်ႉထၢင် လမ်းလူတ်ႉ ၸိူင်ႉလူတ်ႉထၢင်လႅၼ်ႈတၢင်းလႂ်ၵေႃႈ မၼ်းတေလႅၼ်ႈၸွမ်း ၸိူင်ႉမိူၼ်ၸိူင်ႉဝႃႈ ၶိူင်ႈယိုဝ်းၶိူင်ႈမိၼ်ၼႃႇၼေႃႈ။ တွၼ်ႈတႃႇယိုဝ်းၶိူင်ႈမိၼ်ၼႆႉၵေႃႈ တေလမ်းၶိူင်ႈမိၼ် တွၼ်ႈတႃႇယိုဝ်းလူတ်ႉထၢင်ၼႆႉၵေႃႈ တေလမ်းလူတ်ႉထၢင်။ တႄႇဝႃႈ ၵမ်ႇပူးၶျႃးၼႆႉ လႆႈမႃးတင်းၼမ်ၶႃႈၼေႃႈ လႆႈမႃး ဢၼ်ဢဝ်မႃးၸႂ်ႉဢႃႈ လိူင်ႈလႄႈ ထႆးၶဝ်သမ်ႉၸႂ်ႉၶိူင်ႈမိၼ် ၵိပ်းၽႅၼ်ႉၼႆႉ F-16 ဢႃႈ 1 ဝၼ်းၼႆႉ သွင်လမ်း သၢမ်လမ်း သွင်လမ်း သၢမ်လမ်းၼႆႉ မၢင် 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 ၵမ်းၼႆႉ သိုၵ်းၵမ်ႇပူးၶျႃး ၶဝ်သမ်ႉလႆႈဝႆႉၼႂ်းႁူးထမ်ႈၼၼ်ႉၶႃႈၼေႃႈ။ ဢဝ်ၵွင်ဝႆႉၼိူဝ်လိၼ် ထႆးၼႆႉၵေႃႈ ယိုတ်းလႆႈတင်းၼမ် ၶႄႇၼႆႉ ၶိုၼ်းယွၼ်းဢဝ်ၶိုၼ်းၶႃႈ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလႄႈ ၼႃႇ။ ပေႃးမၼ်းမႃးတူၵ်းၼႂ်းမိုဝ်းထႆးပုပ်ႉၼႆ ၵမ်းၼႆႉ ထႆးလႄႈဢမေႇရိၵၢၼ်ႇၼႆႉ ၶဝ်ၵေႃႈႁဵတ်းၵေႃႉၵၼ် ဢမေႇရိၵၢၼ်ႇၼႆႉဝႃႈ မႃးပၼ်ႁဝ်းလႄႈ ၶႄႇၼႆႉ သၢၼ်ၶတ်းၵမ်းလဵဝ်ၶႃႈ ထႆးတေဢမ်ႇလႆႈပၼ်။ ၵမ်းၼႆႉ ထႆးဝႃႈ ၶႄႇၵေႃႈဢမ်ႇပၼ်ၶိုၼ်းၼေႃႈ ဢမေႇရိၵၢၼ်ႇၵေႃႈဢမ်ႇပၼ် ႁဝ်းတေယိုဝ်းဝႆႉၵွၼ်ႇ ၼႃႇ။ မိူဝ်ႈလဵဝ်ၼႆႉ ဢမ်ႇႁူႉဝႃႈပၼ်ဢမ်ႇပၼ် ဢမ်ႇႁူႉ ဢဝ်ၶၢဝ်ႇယဵၼ်ၵႂႃႇၶႃႈၼႃႇ။ ႁဵတ်းသင်လႄႈ ဢမေႇရိၵၢၼ်ႇၼႆႉ ယွၼ်းလႃႇၼႆ ပေႃးဢမေႇရိၵၢၼ်ႇလႆႈၵႂႃႇၼႆ ဢမေႇရိၵၢၼ်ႇၼႆႉၵေႃႈ ထူပ်းတူၺ်းၶႃႈၼႃႇ ဝႃႈထူပ်းတူၺ်းႁူႉဝႃႈ ဢေႃႈ ၶွင်ၶႄႇၼႆႉ ပဵၼ်ၸိူင်ႉၼႆၼႃႇ ဢမေႇရိၵၢၼ်ႇၼႆႉ တေယိူင်ႈဢွၵ်ႇထႅင်ႈၵမ်းၼႆႉ ၼႃႇ တႃႇတေၶိုၼ်းမၢင်ၶိုၼ်းလူတ်ႉထၢင်ၶႄႇၼၼ်ႉ။ ဢၼ်ၼၼ်ႉပဵၼ်ပၼ်ႁႃၼိုင်ႈ။ ၸင်ႇဝႃႈ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇႁဝ်းဝႃႈၼႆၼေႃႈ ဢမေႇရိၵၢၼ်ႇၼႆႉ မၼ်းၵႂႃႇ ၶဝ်ၶီႇၶိူင်ႈမိၼ် F-15E ၼႆႉၼေႃႈ ၶီႇၶိူင်ႈမိၼ်ၵႂႃႇ ၵမ်းၼႆႉ ၺႃးဢီႇရၢၼ်းၼႆႉ ယိုဝ်းတူၵ်း ပေႃးယိုဝ်းတူၵ်း ၵမ်းၼႆႉ ဢမေႇရိၵၢၼ်ႇၼႆႉ တေဢၢၼ်းဢဝ်ၶိူင်ႈမိၼ်ၼႆႉ ၶဝ်ၵႂႃႇႁပ်ႉၵူၼ်းၶွင်မၼ်း ဢၼ်တူၵ်းၼၼ်ႉၼေႃႈ ၶဝ်ႁႃဝၼ်းသွင်ဝၼ်း သွင်သၢမ်ဝၼ်း လႄႈၵေႃႈ ၵမ်းလိုၼ်းသုတ်းမႃး ဢမေႇရိၵၢၼ်ႇၼႆႉ ၸွႆႈမႃးလႆႈၶိုၼ်း တင်းသွင်ၵေႃႉၶႃႈၼေႃႈ။ ၵမ်းၼႆႉ ၽိူဝ်ႇၶိူင်ႈမိၼ်ၶဝ် ဢၼ်ၵႂႃႇၼၼ်ႉ သွင်လမ်းၶႃႈ သွင်လမ်းၼၼ်ႉၵေႃႈ ၶမ်လိၼ်ပႅတ်ႈၼႃႇၶႃႈၼေႃႈ ၶမ်လိၼ်ႁိုဝ်လႄႈ ၶမ်လိၼ်ၼၼ်ႉ မၼ်းပဵၼ်ၵႂၢင်ႈတႄႉ တီႈၶဝ်ဢၢၼ်းႁဵတ်းၵႂၢင်ႈႁိူဝ်းမိၼ်ၸူဝ်ႈၶၢဝ်း ၶဝ်ၵေႃႈလူင်းဝႆႉၼၼ်ႉ ပေႃးၶဝ်လေႃႉၼႆ မၢၵ်ႇၼႆႉ လူမ်ႇၼႂ်းသၢႆးၼႃႇၼေႃႈ၊ လူမ်ႇသၢႆး မိူင်းဢီႇရၢၼ်းၼႆႉ မၼ်းပဵၼ်မိူင်းသၢႆး မိူင်းထလေးသၢႆး မိူင်းပၢင်ႇလၢႆႇသၢႆးၶႃႈၼေႃႈ။ ၵေႃႈၼၼ်ႉၵေႃႈ လူမ်ႇပႆသွင်လမ်းၶႃႈ။ ပေႃးလူမ်ႇပႆသွင်လမ်းၼႆ ၵမ်းၼႆႉ သိုၵ်းဢီႇရၢၼ်းၼႆႉ မုင်ႈၶဝ်ႈမႃး တႃႇတေမႃးမၢင်ႉဢႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ တႃႇတေဢမ်ႇႁႂ်ႈၶိူင်ႈမိၼ်ၼႆႉ တူၵ်းၼႂ်းမိုဝ်းဢီႇရၢၼ်း၊ ဢမေႇရိၵၢၼ်ႇၼႆႉ ယွမ်းဢဝ်မၢၵ်ႇၼႆႉ ပွႆႇဝႆႉ ၶိူင်ႈမိၼ်ၶဝ်ၼႆႉ လႅဝ်ပႆတင်းသွင်လမ်းၵမ်းလဵဝ်ၶႃႈၼႃႇ။ ယဝ်ႉၵေႃႈ ၶဝ်ၵေႃႈ တေႃႉၵူၼ်းၶဝ်ဢွၵ်ႇၵႂႃႇ။ ၼႆဝႃႈ မိူင်းၼိုင်ႈလႄႈမိူင်းၼိုင်ႈၼၼ်ႉၼႆႉ ပေႃးဢမ်ႇၸႂ်ႈဢူၺ်းလီၵၼ်တႄႉတႄႉၼႆ ၶဝ်ဢမ်ႇၶၢႆပၼ်ၵၼ်။ ပေႃးၶၢႆပၼ်သင် ဝႃႈယုၵ်ႉလႅင်း ၶၢႆမႃးပၼ်ထႆး ထႆးသမ်ႉဢဝ်ၵႂႃႇၸူးၶႄႇၼႆ ၶႄႇႁူႉၼႃႇၶႃႈၼႃႇ။ ၸင်ႇဝႃႈ ထႆးၼႆႉၶဝ် မိူဝ်ႈတၢင်းၼႆႉ ၶဝ်တေဢၢၼ်းသိုဝ်ႉၶိူင်ႈမိၼ် F-16 ၶွင် F-35 ဝႃႈၶႃႈၼႃႇ၊ F-35 F-15 35 ၶႃႈ ပေႃးတွင်းၼႆႉ ၼႂ်းမိူဝ်ႈၸဝ်ႉၼႆႉ တူၵ်းလူင်းၼႃႇဝႃႈ ထႆးၼႆႉ တေသိုဝ်ႉမႃး ၼပ်ႉလၢႆလၢႆလမ်းၶႃႈၼေႃႈ တေသိုဝ်ႉမႃး။ ၵမ်းၼႆႉ ၶႄႇလႄႈတင်းထႆးၼႆႉ မၼ်းမီးပၢင်ၽိုၵ်းသိုၵ်းႁူမ်ႈၵၼ်ၼႃႇ၊ ဢမေႇရိၵၢၼ်ႇလႄႈထႆးၵေႃႈ မီးပၢင်ၽိုၵ်းသိုၵ်းႁူမ်ႈၵၼ်။ ၵမ်းၼႆႉ မိူၼ်ၸိူင်ႉဝႃႈ ထႆးၼႆႉ တေၸႂ်ႉၶိူင်ႈမိၼ်ဢၼ်ၼႆႉ ၶဝ်ႈပႃးၼႆ ၶိူင်ႈမိၼ်ဢၼ်ထႆးမီးဝႆႉၼေႃႈ သမ်ႉသိုဝ်ႉမႃးတီႈဢမေႇရိၵၢၼ်ႇ တေၶဝ်ႈႁူမ်ႈပၢင်ၽိုၵ်းၽွၼ်ႉ ၼႂ်းၵၢၼ်တိုၵ်းႁူမ်ႈတင်းၶႄႇ။ ၵမ်းၼႆႉ ဢမေႇရိၵၢၼ်ႇၼႃႇ ဝႃႈ ပေႃးသူၵႂႃႇႁူမ်ႈတင်းၶႄႇ တေဢမ်ႇလႆႈ။ မိူၼ်ၸိူင်ႉဝႃႈ ပေႃးၵႂႃႇၼႆ ၵမ်းၼႆႉ ပေႃးၶႄႇလႆႈၵႂႃႇၼႆ ၶႄႇတေၵႂႃႇႁဵတ်းသၢင်ႈဢဝ်ၶႃႈၼႃႇၼေႃႈ။ ၵမ်းၼႆႉၵေႃႈ လႆႈယုၵ်ႉၼိဝ်ႉတႅင်းထႅင်ႈ။ မိူၼ်ၸိူင်ႉမိူင်းထႆးၼႆႉ မႃႇတမ်ႇၼႆႉ ပဵၼ်ၽူႈယိင်းဢၼ်တူဝ်ပီႈပီႈတူဝ်ယႂ်ႇၶႃႈၼႃႇ၊ ပဵၼ်ၸဝ်ႈၶွင်ႁူင်းၵၢၼ် ႁူင်းငၢၼ်း ႁဵတ်းဢွၵ်ႇလူတ်ႉထၢင်ႇၵႃးတႅင်းၼႆႉၶႃႈၼႃႇ။ မိူဝ်ႈမၼ်းတေၸႃႉႁဵတ်းဢွၵ်ႇၵႂႃႇယိူင်ႈမႃးလႆႈၼႆႉၼႆႉ မၼ်းလၵ်ႉၶဝ်ႈၵႂႃႇၵေႃႈ ၵွင်ႈထၢႆႇၼႆႉ ဢမ်ႇလႆႈပႃးၵႂႃႇမဵဝ်းၼႃႇ၊ လၵ်ႉဢဝ်ၵမ်ၸိုမ်းၼႆႉ တႅမ်ႈဝႆႉ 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 လၢႆးႁဵတ်းမၼ်းၼႃႇ။ ၵမ်းလိုၼ်းသုတ်း မႃးႁဵတ်းလႆႈဢွၵ်ႇၶၢႆမိူင်းထႆးၼႆႉ မိူင်းထႆးၼႆႉ ၶၢႆဢွၵ်ႇပၼ်ဢိၼ်ႇတူဝ်ႇၼီးသျႃး ၶၢႆပၼ်မလေးသျႃး ၶၢႆပၼ်လၢႆလၢႆမိူင်းၶႃႈၼေႃႈ။ ၼႂ်းလူတ်ႉထၢင်ႇၶွင်မိူင်းထႆးၶႃႈၼေႃႈ ဢၼ်ၼႆႉၶဝ်ႁဵတ်းဢွၵ်ႇ တီႈၶဝ်လႆႈမႃးၼၼ်ႉၵေႃႈ ၶဝ်လၵ်ႉႁဵတ်းဢဝ် ၵႂႃႇလၵ်ႉတႅမ်ႈဢဝ်မၢႆၼၼ်ႉၶႃႈၼေႃႈ။ ၶဝ်လႆႈၵႂႃႇလဵပ်ႈႁဵၼ်းၼႃႇ ၵမ်းၼႆႉၶဝ်လၵ်ႉတႅမ်ႈမၢႆ ၵမ်းၼႆႉၵေႃႈ ၶဝ်ၵေႃႈသင်ႇႁဵတ်း ၵိရိယႃႇမိူင်းပိူၼ်ႈၼႆႉၵေႃႈ ဢဝ်မႃးပရၵွပ်ႇၼႂ်းမိူင်းထႆး မိူဝ်ႈလဵဝ်ၼႆႉ ၶဝ်ႁဵတ်းဢွၵ်ႇၶၢႆလႆႈ။ တႄႇဝႃႈ ပိူၼ်ႈမိူင်းမႁႃႇဢမ်းၼၢတ်ႈၸိူဝ်းၼႆႉ ၶဝ်ၵူဝ်ၼႃႇ ၶူဝ်းၶွင်ၶဝ်ၵေႃႈ တူၵ်းၼႂ်းမိုဝ်းပိူၼ်ႈၼႆ ၶဝ်ၵူဝ်ၼႃႇ ၼႃႇ။ တႄႇဝႃႈ ဢီႇရၢၼ်း မၼ်းဢဝ်တရူၼ်းမၢင်ႇသႂ်ႇဢမေႇရိၵၢၼ်ႇ မၢင်ႇသႂ်ႇလၢႆလၢႆမိူင်း ဢၼ်ပဵၼ်ဢူၺ်းလီၶွင်ဢမေႇရိၵၢၼ်ႇ။ ဢမေႇရိၵၢၼ်ႇၼႆႉ ၵႂႃႇလႆႈမႃးၼႃႇ ၵမ်းၼႆႉ ဢမေႇရိၵၢၼ်ႇၵႂႃႇလႆႈမႃး ဢမေႇရိၵၢၼ်ႇၼႆႉ ၵႂႃႇယိူင်ႈမူတ်းလႄႈၼႆႉ တရူၼ်း ဢၼ်ၼႆႉ ၶဝ်ဝႃႈ တရူၼ်းၵမိၵၸေႇ တရူၼ်းႁႅင်းၼႆႉ တရူၼ်းၶျႃးႁဵတ်ႉၶဝ်ၼေႃႈ တရူၼ်းၶွင်ရတ်ႉသျႃးၼႃႇၶႃႈၼႃႇ ဢဝ်ၶွင်ဢီႇရၢၼ်းၼႃႇၶႃႈၼႃႇ။ ၵမ်းၼႆႉ ပေႃးဢမေႇရိၵၢၼ်ႇလႆႈမႃးပုပ်ႉၼႆ ဢမေႇရိၵၢၼ်ႇၼႆႉ ႁဵတ်းမႃးမိူၼ်ၶွင်ဢီႇရၢၼ်းၼႃႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ဢဝ်ၵႂႃႇပွႆႇသႂ်ႇတၢင်ႇမိူင်း ၵမ်းၼႆႉဝႃႈပဵၼ်ၶွင်ဢီႇရၢၼ်းၼေႃႈ။ တႄႇဝႃႈ တၢင်းၽိတ်းၼႆႉ ၶိုၼ်းတူၵ်းသႂ်ႇဢီႇရၢၼ်းၶိုၼ်းၼႃႇ ၵမ်းၼႆႉၼႃႇ ၶိုၼ်းဢဝ်ၶိုၼ်းၵႄႈၵဵမ်းၵၼ်ၼႃႇ။ ၸင်ႇဝႃႈ မိူင်းမႁႃႇဢမ်းၼၢတ်ႈၸိူဝ်းၼႆႉ ဢွၵ်းဢေႃၶဝ်လီၼႃႇ။ ပေႃးၶဝ်ၺွပ်းလႆႈႁင်းၵၼ်မႃးၼႆ ၶဝ်တေမႃးယိူင်ႈၵမ်းလဵဝ်။ တႄႇဝႃႈ ၶႄႇၵေႃႈမိူၼ်ၵၼ် ၶႄႇၼႆႉ မေႃႁဵတ်းၵွင်ႈဢႃႇၵႃႉ မိူဝ်ႈတၢင်းၼႆႉ မၼ်းမေႃၶႃႈ။ ၵူၺ်းၵႃႈ မၼ်းလႆႈမႃးတီႈလႂ် လႆႈမႃးတီႈသႁၽၢပ်ႈသူဝ်ႇဝီႇယႅတ်ႉ။ ဝၼ်းမိူဝ်ႈၼႆႉ ၶႄႇႁဵတ်းၵွင်ႈဢႃႇၵႃႉ ၵွင်ႈ AK မႅၵ်ႉၵူတ်ႉၼၼ်ႉၶႃႈၼႃႇ။ ဢၼ်ၼၼ်ႉ ၶႄႇႁဵတ်းဢွၵ်ႇၶၢႆလႆႈၼႃႇ ယိူင်ႈမႃးတီႈရတ်ႉသျႃးၼႆႉ။ တႄႇဝႃႈ မိူင်းမႁႃႇဢမ်းၼၢတ်ႈၸိူဝ်းၼၼ်ႉၼႆႉ ၶဝ်ၸႂ်ႉၺၢၼ်ႇၶဝ်ၵမ်းလဵဝ် ပေႃးဝႃႈၶဝ်လႆႈမႃးၼႆ ၶဝ်တေမႃးယိူင်ႈၵမ်းလဵဝ်။ ၶဝ်မီးၶိူင်ႈမိုဝ်းမူတ်းၶႃႈၼႃႇ ၶဝ်တေမႃးယိူင်ႈ။ တႄႇဝႃႈ လၢႆလၢႆမိူင်းၼၼ်ႉၼႆႉ ပေႃးဢမ်ႇၸႂ်ႈဢူၺ်းလီၵၼ်တႄႉတႄႉ ၶဝ်တေဢမ်ႇလႆႈၶၢႆပၼ်။ ပေႃးၶၢႆပၼ်ၼႆ တေလႆႈ ပေႃးၶၢႆပၼ်ၼႆ ပေႃးတေဢဝ်ၵႂႃႇၸႂ်ႉ တေလႆႈယွၼ်းဢၶႂၢင်ႉ မိူင်းတီႈၶဝ်သိုဝ်ႉမႃးၼၼ်ႉထႅင်ႈၵွၼ်ႇၼႃႇ။ မၼ်းတေပဵၼ်ၸိူင်ႉၼႆထႅင်ႈ။ မိူၼ်ၸိူင်ႉၼင်ႇ ယူႇၶရဵၼ်းၼႃႇ လႆႈမႃး ขีปนาวุธ ယိုဝ်းလႆႈၵႆထိုင်မိူင်းရတ်ႉသျႃး။ ၵူၺ်းၵႃႈ ၶဝ်ၸိူဝ်းၼၼ်ႉ လွၵ်ႉလႃႈႁၢၼ်ဝႆႉ ဢမ်ႇပၼ်ယိုဝ်းထိုင် ဢမ်ႇပၼ်ယိုဝ်းၵႂႃႇ။ ပေႃးယိုဝ်းမႃးၼႆ မၼ်းတေယဵၼ်းပဵၼ်ပၢင်တိုၵ်းယႂ်ႇၼႃႇ။ တႄႇဝႃႈ ဢမေႇရိၵၢၼ်ႇၶဝ် ယူးရူပ်ႉၶဝ် မၢင်မိူင်းၵေႃႈ လွၵ်ႉဝႆႉ၊ ရတ်ႉသျႃးမီးဝႆႉ ဢဝ်ဝႆႉ ဢဝ်ယူႇၶရဵၼ်းၼၼ်ႉၼေႃႈ ဝႃႈၼေႃႈ။ ဢမ်ႇၸၢင်ႈၵႂႃႇယိုဝ်းတႄႉတႄႉၶႃႈ၊ ယွၼ်ႉမိူဝ်ႈထႅင်ႈပၢႆၼႆႉ မၼ်းပိုတ်ႇလွၵ်ႉဝႆႉၼၼ်ႉၶႃႈၼေႃႈ။ ၵေႃႈတေႃႈၼင်ႇၼၼ်ၵေႃႈ ၵမ်ႇပူးၶျႃး လႆႈမႃးတီႈၶႄႇၼၼ်ႉ ဢၼ်ယိုဝ်းလူတ်ႉထၢင်ၼၼ်ႉ လႆႈမႃးပဵၼ်ၵေႃဝႆႉ၊ ဢမ်ႇၸၢင်ႈဢဝ်ယိုဝ်းၼႃႇ ယွၼ်ႉဝႃႈၼႆ ၶႄႇလွၵ်ႉလႃႈႁၢၼ်မၼ်းဝႆႉၵေႃႈ ၼႃႇ။ ၼႆႉ ႁဝ်းၶႃႈမႃးတူၺ်း မႁႃႇဢမ်းၼၢတ်ႈၶဝ်ၼႆႉ ၸိုဝ်ႈဝႃႈ ၶဝ်ၶၢႆပၼ်ႁဝ်း ၸႂ်ႉလႆႈ ဢမ်ႇၸႂ်ႈၶႃႈၼႃႇ။ ၶိူင်ႈမိၼ်ၸိူဝ်းၼႆႉ ၶဝ်ၶၢႆမႃးပၼ်ႁဝ်းၼႆႉ ႁဝ်းၵေႃႈၸႂ်ႉလႆႈၵမ်းသိုဝ်ႈၼႃႇ၊ လႆႈၵႂႃႇယွၼ်းဢၶႂၢင်ႉၶဝ်ထႅင်ႈ ၸွင်ႇၵိုင်ႇတၢၼ်ႇၸႂ်ႉလႆႈၼႃႇ။ မိူဝ်ႈၵမ်းပူၼ်ႉၼႆႉ ထႆးၶဝ်ၼႆႉ ၶဝ်ယိုဝ်းၵမ်ႇပူးၶျႃးၼႆႉ ၵွၼ်ႇတီႈၶဝ်တေဢဝ်ၶိူင်ႈမိၼ် F-16 ၶဝ်ၵႂႃႇယိုဝ်းၼႆႉ ၶဝ်လႆႈယွၼ်းဢၶႂၢင်ႉတီႈဢမေႇရိၵၢၼ်ႇထႅင်ႈၼႃႇၼႃႇ ၵွၼ်ႇတီႈၵႂႃႇယိုဝ်းလႆႈ။ ပေႃးဢမေႇရိၵၢၼ်ႇပွႆႇၾႆးၶဵဝ်ၼႆၵေႃႈ မၼ်းၵေႃႈယိုဝ်းလႆႈတဵမ်တီႈၼႃႇ။ တီႈထႆးၵေႃႈ ပေႉလႆႈၵမ်ႇပူးၶျႃးၼႆႉ ၶႃႈယၢမ်းပွတ်းပွတ်းၶႃႈၼေႃႈ ပၢင်တိုၵ်းသွင်ပွၵ်ႈၼႆႉ ထႆးပေႉလႆႈတင်းၼမ်တင်းလၢႆၼႆႉ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈမီးၶိူင်ႈဢမေႇရိၵၢၼ်ႇလႄႈ ၶိူင်ႈသဝီႇတဵၼ်ႇ သွင်မိူင်းၼႆႉၼေႃႈ။ ၵေႃႈ ႁဵတ်းသင်လႄႈ ၵမ်ႇပူးၶျႃးၼႆႉသမ်ႉ ဢုပ်ႉပိူင်ႇၽွင်းငမ်းမိူင်းမႃး ၶုၼ်သဵၼ်ႇၼႆႉ ဢုပ်ႉပိူင်ႇၽွင်းငမ်းမိူင်းၼႆႉ 35 ပီ 35 ပီၼႆႉ ၶိူင်ႈမိၼ်တိုၵ်ႉမီးသေလမ်းၶႃႈၼႃႇ။ ယၢမ်ႈလိူဝ်မၢၼ်ႈထႅင်ႈၼႃႇ ၵမ်ႇပူးၶျႃးၼႆႉ။ တႄႇဝႃႈၼႆႉ ၽူႈၼမ်းၼႆႉ ဢဝ်ငိုၼ်းၶမ်းပဵၼ်ယႂ်ႇ ဢမ်ႇမႃးၽိူမ်ႉပၼ်ၼမ်ႉၵတ်ႉတပ်ႉသိုၵ်း။ ၵမ်းလိုၼ်းသုတ်းမႃးတိုၵ်းၵၼ်ၼႆႉ တၢႆၵေႃႈတၢႆၵွင်ႈ ပေႃးတၢႆသမ်ႉဝႃႈ ဢမ်ႇၸႂ်ႈၵူၼ်းႁဝ်းၼႃႇ ပွႆႇၼူၵ်ႉၼၢင်းတႃႉၵိၼ် ၼၢင်းတွႆႇၵိၼ် ပႅတ်ႈၼႆႉ ၵမ်ႇပူးၶျႃး ၸႂ်ႉလွၵ်းလၢႆးၼႆႉၶႃႈၼေႃႈ။ ဢၼ်ၼႆႉ ၶႃႈယုၵ်ႉၼိဝ်ႉတႅင်းဝႃႈ မႁႃႇဢမ်းၼၢတ်ႈ လၢႆလၢႆမိူင်းၼၼ်ႉၼႆႉ ထႅၵ်ႉၼူဝ်ႇလူဝ်ႇၵျီႇ ၶဝ်ဝႃႈၼႃႇ ၶဝ်မႆႈၸႂ်ၼႃႇ ၶဝ်ဢမ်ႇလႆႈတီႈပၼ်တူၵ်းၵႂႃႇၼႂ်းမိုဝ်းပိူၼ်ႈငၢႆႈ။ ပေႃးဢမ်ႇၸႂ်ႈဢူၺ်းလီ တီႈတေဢမ်ႇလႆႈႁၵ်းလင်ၵၼ် ၶဝ်ၵေႃႈဢမ်ႇၶၢႆပၼ်။ ပေႃးဢူၺ်းလီၼႃႇ ႁဝ်းမၼ်ႈၸႂ်ႁဝ်းဝႃႈ ႁဝ်းၵုမ်းလႆႈဢႃႇ ၶဝ်ၸင်ႇၵွႆႈၶၢႆပၼ်ၶႃႈၼေႃႈ။ ယိုတ်းၵူဝ်တႅင်း တၢင်းတႃဝၼ်းဢွၵ်ႇၵၢင်ၼႆႉ တၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ် ၵႃႇတႃႇၶဝ်ၼႆႉ ၶဝ်မီးၶိူင်ႈလၢၵ်ႈၼၢၵ်ႈ ဢမေႇရိၵၢၼ်ႇ တင်းၼမ်တင်းလၢႆၶႃႈ။ ယွၼ်ႉပိူဝ်ႈသင်လႄႈ ဢမေႇရိၵၢၼ်ႇၶၢႆပၼ်ၶဝ်ၼႆႉ ဢမေႇရိၵၢၼ်ႇမၼ်ႈၸႂ်ဝႃႈ ၶဝ်ၼႆႉ တေဢမ်ႇႁၵ်းလင်ဢမေႇရိၵၢၼ်ႇ တႄႇဝႃႈ ဢမေႇရိၵၢၼ်ႇၼႆႉ ယွမ်းၶၢႆပၼ်ၶႃႈၼေႃႈ။ ၼႆႉ ပေႃးႁဝ်းမႃးတူၺ်းၸိူင်ႉၼႆၼႆႉ ႁဝ်းတေလႆႈႁၼ်ၸႅင်ႈလႅင်းဝႃႈ မႁႃႇဢမ်းၼၢတ်ႈၸိူဝ်းၼၼ်ႉၼၼ်ႉ တီႈၶဝ်တိုၵ်းၵၼ်ၼၼ်ႉၼႆႉ ၼိုင်ႈၼႆႉ ၶဝ်ႁိမ်ၵၼ် ၶူဝ်းၶွင်သၽႃႇဝၼေႃႈ ၼမ်ႉမၼ်းၼႆႉ ၵႅတ်ႉၼႆႉ ရႄႇဢိူတ်ႉၼႆႉ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ၵေႃႈၼႆ ပေႃးၶဝ် ၶဝ်ႈၵႂႃႇပေႉဢဝ်ၼႆ ရႄႇထၢတ်ႈရႄႇဢိူတ်ႉ ၼႂ်းမိူင်းၼႆႉ ၵႅတ်ႉၼမ်ႉမၼ်းၼႂ်းမိူင်းပိူၼ်ႈၼႆႉ ၶဝ်လႆႈဢဝ်မႃးၸႂ်ႉ ဢဝ်ၶၢႆပဵၼ်ၽွၼ်းလီတႃႇမိူင်းၶဝ် ယဝ်ႉၵေႃႈ ပဵၼ်ၽွၼ်းလီတႃႇမိူင်းတီႈၶဝ်ၵႂႃႇဢုပ်ႉပိူင်ႇ။ ၵေႃႈလႄႈ မိူၼ်ၸိူင်ႉၶႄႇၶဝ် ရတ်ႉသျႃးၶဝ်ၼႆႉ မိူင်းလႂ်ၶီႇၼဵၵ်းတဵၵ်းတဵင်ၵူၼ်းမိူင်းသူ ပဵၼ်ၽူႈၼမ်းၵႂႃႇ ႁႂ်ႈသူမီးဢႃႇၼႃႇယူႇၵႂႃႇတိၵ်းတိၵ်း ၶူဝ်းၶွင်မိူင်းသူ ႁဝ်းတေမိူဝ်းဢဝ်ၼႃႇ ယူႇၵူႈတႅၵ်ႈ မိူင်းတႆးလႄႈ မိူင်းႁူမ်ႈတုမ်တူဝ်ၶႃႈၼၼ်ႉ ၶႄႇၼႆႉ မႃးႁႆႇဝၢၼ်ႈႁဝ်းၼႆႉ ပေႃးၸမ်တေမူၺ်ႉဢႃႈ ၼႃႇ ႁဝ်းတေဢမ်ႇလိူဝ်သင် ဢမ်ႇလႆႈၸၢမ်သင်သေမဵဝ်းၶႃႈ။ မၢၼ်ႈၼႆႉ ဢႃႇၼႃႇမၼ်းတိုၵ်ႉတဵမ်မိုဝ်းဝႆႉ ဝၼ်းမိူဝ်ႈၼႆႉ ၵေႃႉလႂ်ၶိုၼ်ႈမႃး ယိုဝ်းတၢႆဝႆႉလႄႈ ၵေႃႉလႂ်သၢၼ်ၶတ်း ယိုဝ်းတၢႆဝႆႉလႄႈ။ ၶႄႇမႃးသင် မီးလုမ်းတြႃး ဢဝ်တၢင်းၽိတ်းထႅင်ႈလႄႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ၵႆမၼ်းၼမ်ၸၢင်ႈမႃး မႃးၵေႃႈ ဢမ်ႇပွင်ႇသင် ၵေႃႈပွႆႇၵႂႃႇ မိူင်းႁဝ်းၼႆႉ ၶၢမ်ႇဝူတ်ႈၶၢမ်ႇတၢမ်မၼ်း တေႃႇထိုင်ဝၼ်းမိူဝ်ႈၼႆႉ ႁဝ်းယူႇၼႂ်းတႅင်း မိူင်းဢၼ်ၶၢမ်ႇတၢမ်ၶႄႇလႄႈရတ်ႉသျႃးၼႆႉ ၼိုင်ႈ လၢဝ်း၊ သွင် ၵမ်ႇပူးၶျႃး၊ သၢမ် မၢၼ်ႈ မိူင်းႁူမ်ႈတုမ်တူဝ်ၶႃႈၼႃႇ။ ႁဝ်းလႆႈၶၢမ်ႇတၢမ်ၶဝ်တဵမ်တဵမ်ဢႃႈ ၼႃႇ။ တႃႇႁႂ်ႈပိူၼ်ႈတၢင်ႇမိူင်းမႃးၸွႆႈ ႁဝ်းၵေႃႈဢမ်ႇၸၢင်ႈၸွႆႈ။ တႃႇတေၶိုၼ်းဢဝ်ႁႅင်းၵူၼ်းၼႂ်းမိူင်းႁဝ်း လုၵ်ႉၶိုၼ်ႈမၢင်ႇၼႆၵေႃႈ ပိူၼ်ႈမႃးၸႅၵ်ႇပႅတ်ႈႁေ ထႅၵ်ႇပႅတ်ႈႁေၵေႃႈ ႁႂ်ႈမၼ်းတႅၵ်ႇၵၼ်၊ ယႃႇပေၶိုၼ်းၵႂႃႇမၢင်ႇၸဝ်ႈဢႃႇၼႃႇလႆႈ ၼႃႇ။ ယုၵ်ႉလႅင်းဢႃႈ မိူၼ်ၸိူင်ႉၼၼ် ၼႂ်းမိူင်းႁဝ်းၵေႃႈ တေမီးဢႃႈ မိူင်းလႃးဝႃႈ ဝႃႉဝႃႈ လဝ်ႉၵၢႆးဝႃႈ ၼႃႇ တေမီးၸုမ်းၼၼ်ႉ ၸုမ်းၼၼ်ႉ ၸုမ်းၼၼ်ႉ။ ဢၼ်ၼၼ်ႉ ပဵၼ်ပိူၼ်ႈမႃးဝၢင်းၽႅၼ်မူတ်းယဝ်ႉၶႃႈၼႃႇ၊ ႁႂ်ႈမၼ်းပဵၼ်ၸုမ်းၵဝ်ၸုမ်းမၼ်း ၸုမ်းၽႂ်ၸုမ်းမၼ်းၼႃႇ၊ ယႃႇပေႁႂ်ႈမၼ်းႁူမ်ႈၵၼ်လႆႈ။ ပေႃးႁူမ်ႈၵၼ်လႆႈ ၵူႈၶိုၵ်ႉၶိုၵ်ႉၼႆ ဝႃႉ မိူင်းလႃး ဝၢၼ်ႈႁႆး လွႆတႆးလႅင်း လဝ်ႉၵၢႆးၼေႃႈ မၼ်းၸင်ႇၵဝ်ႈၵႃႈၼႃႇ ပလွင် ၵမ်းၼႆႉ ၵူႈၸၢဝ်းၶိူဝ်း လုၵ်ႉၶိုၼ်ႈမၢင်ႇၼႆ မၢၼ်ႈၼၼ်ႉ တေၵႂႃႇယူႇတီႈလႂ်ၶႃႈ သိုၵ်းမၢၼ်ႈၼႆႉ။ တေႃႇႁႂ်ႈၶႄႇမႃးၸွႆႈၵေႃႈ ဢမ်ႇၸၢင်ႈမႃးၸွႆႈတႄႉတႄႉ။ ယွၼ်ႉၼၼ်လႄႈ ႁဝ်းၼႆႉ ႁဝ်းလႆႈထုၵ်ႇၸႅၵ်ႇပႅတ်ႈၼႃႇၶႃႈၼေႃႈ၊ ပေႃးဢမ်ႇလႆႈထုၵ်ႇၸႅၵ်ႇ ထုၵ်ႇထႅၵ်ႇပႅတ်ႈတႄႉ ႁဝ်းလႆႈပေႉသိုၵ်းမၢၼ်ႈလႆႈ၊ ၵူႈၸၢဝ်းၶိူဝ်း လုၵ်ႉၶိုၼ်ႈမၢင်ႇၼႆႉ ပေႉသိုၵ်းမၢၼ်ႈလႆႈ။ မၢၼ်ႈၼႆႉ မၼ်းဢမ်ႇၸႂ်ႈမီးလႄႇတၢင်းႁဵတ်းၵၢင်တၢင်းၵၢင်ႁၢဝ်ၶႃႈလႄႈ ၼႃႇ။ မၢၼ်ႈၼႆႉ မိူင်းႁဝ်းၶႃႈၼႆႉ ပဵၼ်မိူင်းထိူၼ်ႇ မိူင်းႁူၺ်ႈမိူင်းလွႆၼႆႉ ၵႃးမၼ်းမႃးတၢင်းလႂ် ႁဝ်းႁၼ်တၢင်းမႃးမူတ်းဢႃႈ။ ဢၼ်ႁဝ်းသုမ်းမၼ်းၼႆႉ သုမ်းၼႃႈၶိူင်ႈမိၼ်မဵဝ်းလဵဝ်ၵူၺ်း။ ပေႃးႁဝ်းၽွမ်ႉမၼ်း ၵူႈၸုမ်းၵူႈၸၢဝ်းၶိူဝ်းၼႆႉ ၸွမ်းလႅၼ်လိၼ် ႁဝ်းပေႃးၵိၼ်ၶၢတ်ႇမူတ်းဢႃႈၶႃႈလႄႈ တႄႉတႄႉမႃး။ ၵူၺ်းၵႃႈ မၼ်းၼင်ႇႁိုဝ် မၼ်းတေဢမ်ႇၽွမ်ႉမၼ်းလႆႈၼၼ်ႉၼႆ မိူင်းလႃးဢဝ်ၵႂႃႇၵႃႈၼႆႉၼႆ ယူႇၽၢႆႇတႂ်ႈဢႃႇၼႃႇၸၵ်ႉၶွင်ၶႄႇ၊ ပၢင်သၢင်းဢဝ်ၵႂႃႇၵႃႈၼႆႉၼႆ ယူႇၽၢႆႇတႂ်ႈဢႃႇၼႃႇၸၵ်ႉၶွင်ၶႄႇၵေႃႈ ၵေႃႈၼႆ လဝ်ႉၵၢႆးၵေႃႈ တူဝ်ႈထႅင်ႈၼႆ။ ႁဵတ်းၼႆလႃႇ ၵမ်းၼႆႉ ၵေႃႉလႂ်ပဵၼ်ၽၢႆႇ လႅပ်ႈတေပဵၼ်ၽေးတေႃႇၶႄႇ ၶႄႇၼႆႉ ပွႆႇတၢင်ႇၸုမ်းၼၼ်ႉမၢင်ၼႆလႄႈ လုၵ်ႉၶိုၼ်ႈလႆႈ။ ၵမ်းၼႆႉ ဢၼ်ၵႂႃႇၵိူင်ႉၸူးၶႄႇၵေႃႈ တေလႆႈၵိူင်ႉၸူးမၢၼ်ႈ ယွၼ်ႉပိူဝ်ႈၶႄႇၼႆႉ လဵင်ႉဝႆႉတင်းသွင်ၵေႃႉ ၼႃႇ။ ပေႃးဢၼ်ၼႆႉ မၼ်းၶႅင်မႃးၼႃႇလႃႈၼႆ မၼ်းတေဢမ်ႇထွမ်ႇၵေႃႈ တေပွႆႇလူင်ပွင်ၸိုင်ႈၼႆႉ မၢင်မၼ်းၼႃႇ။ လူင်ပွင်ၸိုင်ႈၼႆႉ မၼ်းၶႅင်ႁႅင်းၼႃႇ ၵမ်းၼႆႉၼႆႉ မၼ်းတေဢမ်ႇထွမ်ႇၵေႃႈ တေပွႆႇၸၢဝ်းၶိူဝ်းၸိူဝ်းၼႆႉ မၢင်မၼ်းၼႃႇ။ ဢဝ်ၸုမ်းလိူမ်ႈပေႉ ဢဝ်သွင်ၸုမ်းၶဝ်ႈမႃး သွင်ၸုမ်းပေႉ သၢမ်ၸုမ်းၶဝ်ႈမႃး ႁဵတ်းၼႆလႄႈ တင်းသွင်ၽၢႆႇ တင်းသွင်တူဝ်ၼႆႉ ၵႃႈလႆႈပဵၼ်တိၼ်ပဵၼ်မိုဝ်းပၼ်မၼ်းၼႃႇ ၼႃႇ။ ၵႃႈလႆႈဢဝ်ၶူဝ်းၶွင် ၼမ်ႉလိၼ်ႁိၼ်ၽႃႁဝ်းၶႃႈၼႆႉ ၵႂႃႇသၢၵ်ႈပၼ်မၼ်း ထိုင်မိူင်းမၼ်းၼႃႇ ၼႃႇ။ ဢၼ်မၼ်းသူင်ႇၵူၼ်းၶဝ်ႈမႃးတေႃႉၵေႃႈလီ ဢၼ်ႁဝ်းသူင်ႇၵူၼ်းႁဝ်းတေႃႉသူင်ႇၵႂႃႇပၼ်မၼ်းၵေႃႈလီၼႆႉ ထိုင်ၼႂ်းမိုဝ်းမၼ်းမူတ်းၶႃႈ ၶႄႇတႃၽီၼႆႉ။ တႄႇဝႃႈ ပေႃးၶဝ်ႈမႃးတူၺ်းတီႈၼႆႈၼႆႉ မႁႃႇဢမ်းၼၢတ်ႈတင်းလၢႆၸိူဝ်းၼႆႉၼႆႉ မိူၼ်ၸိူင်ႉၼင်ႇ တၢင်းတႃဝၼ်းဢွၵ်ႇၵၢင်ၵေႃႈ မိူၼ်ၼၼ်ၵူၺ်း။ ၼႂ်းယူးရူပ်ႉၶဝ်ၵေႃႈ မိူၼ်ၵၼ်ၼႃႇ။ ဢမေႇရိၵၢၼ်ႇၶဝ်ၼႆႉ ပေႃးဝႃႈၶဝ်တေမၢင်ႇၼႆႉ ၶဝ်တေမၢင်ႇမိူင်းလႂ်ၼႆႉ ၶဝ်တေဢဝ်မိူင်းလႂ်ၶဝ်ႈတႅၼ်း။ ပေႃးဝႃႈၶဝ်ဢဝ်မိူင်းလႂ်ၶဝ်ႈတႅၼ်းလႄႈ ၶဝ်တူဝ်ၶဝ်ၶဝ်ႈ ၼႃႇ မိူၼ်ၸိူင်ႉၼင်ႇ မႃးမၢင်ႇဢီႇရၢၼ်းၼႆႉ ဢဝ်ၽႂ်တႅၼ်းလႆႈၶႃႈလႄႈ။ ၶႂ်ႈၸၼ်ဢဝ်ယူးရူပ်ႉၶဝ်ႈမႃး ယူးရူပ်ႉၵေႃႈဢမ်ႇႁတ်း။ ၶႂ်ႈၸၼ်ဢဝ်ၼႃႇတူဝ်ႇၶဝ်ႈမႃး ၼႃႇတူဝ်ႇၵေႃႈပႆႇႁတ်း။ ၶႂ်ႈၸၼ်ဢဝ်တၢင်းတႃဝၼ်းဢွၵ်ႇၵၢင်ၶဝ်ႈမႃး ပႆႇမီးၽႂ်။ ပေႃးၼၼ်ၵေႃႈ ပေႃးမီးၽႂ်ႁတ်းၵေႃႈ မၢင်ႇဢိူဝ်ႈၼႆ တူဝ်ႇၼႄႇထရမ်ႉၼႆႉ တတ်းသဵၼ်ႈၸႂ်မႃးၼႆလႄႈ ၶူဝ်းမိုဝ်းတင်းဢိတ်ႇသရေးၼႆႉ မၢင်ႇၼႃႇ။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ မႁႃႇဢမ်းၼၢတ်ႈၼႆႉ ပေႃးၶဝ်တေမၢင်ႇၽႂ် ၶဝ်တေမီးတူဝ်တႅၼ်း။ ပေႃးဝႃႈၶဝ်မီးတူဝ်တႅၼ်း တူဝ်ၶဝ်လႆႈမၢင်ႇတႄႉတႄႉၼႆ မိူင်းမႁႃႇဢမ်းၼၢတ်ႈတၢင်ႇမိူင်းၼၼ်ႉ တေဢမ်ႇလႆႈသူင်ႇႁႅင်းသိုၵ်းၶဝ်ႈမႃးမၢင်ႇ။ ပေႃးမၢင်ႇၼႆ ပွင်ႇဝႃႈ မႁႃႇဢမ်းၼၢတ်ႈၼင်ႇၵၼ်မၢင်ႇၵၼ်ၼႃႇ ယဵၼ်းပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်။ ဢၼ်ၼႆႉ ၽႂ်ၵေႃႈဢမ်ႇၶႂ်ႈပဵၼ်။ တႄႇဝႃႈတူၺ်းလႄႈ ရတ်ႉသျႃးမၢင်ႇယူႇၶရဵၼ်းၼႆႉ 4 ပီ 5 ပီ ၶဝ်ႈမႃး ဢမေႇရိၵၢၼ်ႇၵေႃႈ ဢမ်ႇသူင်ႇႁႅင်းသိုၵ်းၸွႆႈဢိတ်းၶႃႈ၊ ယူးရူပ်ႉၵေႃႈ ဢမ်ႇႁတ်းသူင်ႇႁႅင်းသိုၵ်းၸွႆႈ ၼႃႇ။ တေလႆႈသူင်ႇသိုၵ်းႁပ်ႉၸၢင်ႈၶဝ်ႈမႃးၸွႆႈ ၶၢႆၶိူင်ႈလၢၵ်ႈၼၢၵ်ႈပၼ်ၼႆ ႁဵတ်းၼႆ မၢင်ႇဢၼ်ၼႆႉ မၢင်ႇဢၼ်ၼႆႉ တႃႇႁႂ်ႈရတ်ႉသျႃးဢွၼ်ႇဢွၼ်ႇလူင်းၼၼ်ႉ။ ၵမ်းၼႆႉ ရတ်ႉသျႃးဝႃႈၼႆ ပေႃးယူးရူပ်ႉၶဝ်ၶဝ်ႈမႃး ၶဝ်တေမၢင်ႇပႃးယူးရူပ်ႉဢႃႈ၊ ပေႃးဢမေႇရိၵၢၼ်ႇၶဝ်ႈမႃးၵေႃႈ ယဵၼ်းပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ဢႃႈ။ ၽႂ်ၵေႃႈဢမ်ႇၶႂ်ႈပဵၼ်ၶႃႈၼႃႇ။ တႄႇဝႃႈ ၽႂ်ၵေႃႈဢမ်ႇႁတ်းၵႂႃႇမၢင်ႇရတ်ႉသျႃးၶႃႈ၊ မီးယူႇၶရဵၼ်း ၸဵပ်းဢဝ်ၵေႃႉလဵဝ်မၼ်းၶႃႈ ဝၼ်းမိူဝ်ႈၼႆႉ။ ၵမ်းၼႆႉ ဢီႇရၢၼ်းၵေႃႈမိူၼ်ၵၼ်ၼႃႇ။ မိူဝ်ႈလဵဝ်ၼႆႉ ဢူၺ်းလီၶွင်ဢီႇရၢၼ်း မီးၽႂ် ၵဝ်းလီၼိူဝ် ၵဝ်းလီၼိူဝ်ၼႆႉ ပႃႇၵိသထၢၼ်ၼႆႉ ၽႂ်ထႅင်ႈ ၵမ်းၼႆႉ ၶႄႇၼႆႉ ရတ်ႉသျႃးၼႆႉ ၶိဝ်းပႃးၼႆႉ ၽႂ်တေမႃး ဢမ်ႇမီးၽႂ်ႁတ်းမႃးၶႃႈ။ ပေႃးမႃးၼႆ တေၺႃးဢမေႇရိၵၢၼ်ႇလႄႈ ဢိတ်ႇသရေး သင်ႇသွၼ်တဵမ်တီႈ ဢမ်ႇႁတ်းမႃး။ ၵေႃႈလႆႈ ပေႃးၶႄႇလႄႈ ရတ်ႉသျႃးၵေႃႈ ၶဝ်ႈမႃးၵမ်းသိုဝ်ႈၼႆ ဢိတ်ႇသရေးလႄႈ ဢမေႇရိၵၢၼ်ႇ မႃးႁူမ်ႈမိုဝ်းၵၼ်။ ၵမ်းၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းတေလႆႈၶဝ်ႈမႃးပႃး ယူႇၽၢႆႇဢမေႇရိၵၢၼ်ႇၼေႃႈ။ မိူၼ်ၸိူင်ႉၼင်ႇ သႃႇဢုၶဝ် ယူႇဢီးၶဝ် ၵႃႇတႃႇၶဝ် ၸွတ်ႇတႅၼ်းၶဝ် ဢီးယိပ်ႉၶဝ် တေလႆႈၶဝ်ႈမႃးယူႇၽၢႆႇဢမေႇရိၵၢၼ်ႇ။ မၢင်ၶႄႇၵမ်းၼႆႉ ယူႇလီလီ ၶႄႇၼႆႉ ၵႂႃႇၸီႉႁူင်းတေႃႇ သမ်ႉလႆႈၵိၼ်လုၵ်ႈတေႃႇ ၸဵပ်းၵိၼ်လၢႆ။ ၵႂႃႇၸိမ်း ၵႂႃႇယွၼ်းၸိမ်းလႆႈႁူင်းၽိုင်ႈ ဢမ်ႇလႆႈႁူဝ်ၽိုင်ႈမၼ်း ဢမ်ႇလႆႈႁူဝ်ၼမ်ႉမၼ်း ၺႃးၽိုင်ႈလမ်းၸီႉလၢႆ။ ယွၼ်ႉပိူဝ်ႈၶႄႇၶဝ်ႁူႉလီဝႃႈ ၸွင်ႇဝႃႈ ဝၼ်းမိူဝ်ႈၼႆႉ ဢီႇရၢၼ်ႇမႂ်းမၢင်ႇလႄႈ ပေႃးမႂ်းဢမ်ႇလႆႈပေႉၵေႃႈ ၵိုတ်းလႄႈ။ ပေႃးမႂ်းတိုၵ်ႉမီးႁႅင်းမၢင်ႇၵႂႃႇထႅင်ႈၵေႃႈ ၶိူင်ႈၵွင်ႈၵၢင်ႇၵေႃႈ ၸွႆႈမႂ်း ၵူၺ်းၵႃႈ သိုၵ်းလႆႈၵေႃႈ ဢမ်ႇၸၢင်ႈၸွႆႈ။ ပေႃးၵဝ်ဢဝ်သိုၵ်းၵဝ်ၸွႆႈၼႆ ၵဝ်တေလႆႈဢဝ်သိုၵ်းၵဝ်ၵႂႃႇတၢႆ။ ပေႃးၵဝ်ဢမ်ႇဢဝ်သိုၵ်းၵဝ်ၵႂႃႇၸွႆႈၼႆ သိုၵ်းၵဝ်ဢမ်ႇတၢႆ ၵဝ်လႆႈၶၢႆၵွင်ႈမၼ်းမႂ်း။ ဢီႇရၢၼ်ႇၺႃးၵိၼ်လၢႆၼႃႇ ၼႆမူတ်းလႄႈ။ မၼ်းမိူၼ်ၼၼ်ၵူၺ်း ယူႇၶရဵၼ်းၵေႃႈ မီးယူးရူပ်ႉယူႇတၢင်းလင် ပႃးတင်းဢမေႇရိၵၢၼ်ႇ။ ၵမ်းၼႆႉ ရတ်ႉသျႃးၵေႃႈ ဢဝ်ယူႇၶရဵၼ်းလူင်းလႆႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ မႃးမၢင်ႇဢီႇရၢၼ်ႇ ပႆႇလူင်းလႆႈတိၵ်းတိၵ်းၵေႃႈ ယွၼ်ႉပိူဝ်ႈမီးၶႄႇလႄႈ ရတ်ႉသျႃးၼႆႉ တိုၵ်ႉၸွႆႈပၼ်ၼႃႇ ၼေႃႈ။ တႄႇဝႃႈ မႁႃႇဢမ်းၼၢတ်ႈၼၼ်ႉၼႆႉ ပေႃးၶဝ်မၢင်ႇ ဢဝ်တူဝ်တႅၼ်းမၢင်ႇၵၼ်တင်း၊ ပေႃးဢမ်ႇမီးတူဝ်တႅၼ်း ဢဝ်တူဝ်ၶဝ်ၶဝ်ႈမၢင်ႇ မႁႃႇဢမ်းၼၢတ်ႈတၢင်ႇမိူင်းၼၼ်ႉ တေဢမ်ႇလႆႈမႃး ဢဝ်ႁႅင်းသိုၵ်းၶဝ်ႈမႃးၼႆႉ မၼ်းတေပဵၼ်ၸိူင်ႉၼႆ။ သင်ဝႃႈဝၼ်းၼိုင်ႈ ၶႄႇ ႁဝ်းဝႃႈၼႆၼေႃႈ မိူၼ်ၸိူင်ႉၶႄႇဢႃႈ မႃးယုင်ႈၼႂ်းမိူင်းႁဝ်းၼႆႉ ဢမ်ႇမီးၽႂ်မႃးဝႃႈသင်တင်းမၼ်းၶႃႈလူး ဝၼ်းမိူဝ်ႈၼႆႉ ဢမ်ႇမီးၽႂ်ဝႃႈတင်းၶႄႇ။ ဢမ်ႇၸႂ်ႈဝႃႈတၢင်ႇမိူင်းဢမ်ႇႁူႉၶႃႈ။ ၶႄႇမႃးယူႇၼႂ်းမိူင်းႁဝ်းလႄႈ ပၼ်ႁႅင်းဢႃႇၼႃႇသိုၵ်းမၢၼ်ႈ ပေႃႉတၢႆၵူၼ်းမိူင်း ႁူမ်ႈတုမ်တူဝ်ၶႃႈၼႆႉ ၼပ်ႉပဵၼ် 3-4 မိုၼ်ႇယဝ်ႉၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ဢမ်ႇမီးၽႂ်ႁဵတ်းသင်တင်းၶႄႇ ဢမ်ႇမီးၽႂ်ဝႃႈတင်းၶႄႇ ယွၼ်ႉဝႃႈ ယွၼ်ႉပိူဝ်ႈမၼ်းယူႇၸမ်တိၼ်ၸမ်မိုဝ်းၶႄႇၶႃႈ။ ယူႇၸမ်တိၼ်ၸမ်မိုဝ်းၶႄႇ ပေႃးသူၶဝ်ႈမႃး ၶႄႇၵေႃႈတေဢမ်ႇပွႆႇၽႃႈႁႂ်ႈမၢၼ်ႈၼႆႉ ႁႂ်ႈမိူင်းႁူမ်ႈတုမ်တူဝ်ၶဝ်ၼႆႉ ၵႂႃႇယူႇၽၢႆႇတႂ်ႈဢႃႇၼႃႇ ဢမ်ႇဝႃႈတေပဵၼ်ၵျႃႇပၢၼ်ႇၼႆ ၵဝ်းလီတႂ်ႈၼႆ ဢေႃးသထရေးလီးယႃးၼႆ ဢမ်ႇဝႃႈတေပဵၼ်ဢင်းၵိတ်ႉၶဝ် ယူးရူပ်ႉၶဝ် ပေႃးဝႃႈဢႃႇၼႃႇမိူင်းၶဝ်ၼႆႉ ၵႂႃႇယူႇၽၢႆႇတႂ်ႈဢႃႇၼႃႇၶဝ်ၸိူဝ်းၼႆႉၼႆႉ မိူၼ်တင်းဝႃႈ ၽေးၶႄႇၼၼ်ႉ မႃးၸမ်မိူင်းၶႄႇဢႃႈ။ ၶႄႇၵေႃႈ တိုၼ်းတေဢမ်ႇပွႆႇ၊ ၶႄႇၵေႃႈ တိုၼ်းတေဢဝ်ႁႅင်းသိုၵ်းၼႆႉ သူင်ႇၶဝ်ႈၼႂ်းမိူင်းၶဝ်မႃးၵေႃႈ မႃးပႂ်ႉႁပ်ႉမိုဝ်းထၢတ်ႈလူင်ၼႃႇ။ မၼ်းတေပဵၼ်ၸိူင်ႉၼၼ်။ ၸင်ႇဝႃႈ ယူးရူပ်ႉၶဝ် ဢမ်ႇၸၢင်ႈၶဝ်ႈမႃးတၢင်းႁဝ်းၼႆႉ ယွၼ်ႉပိူဝ်ႈသင်ၼႆ မီးၶႄႇၶႃႈၼႃႇ။ ၵမ်းၼႆႉ ၽႂ်မေႃလႆႈၵိၼ်ၸွမ်းၼႆ မိူၼ်ၸိူင်ႉၼင်ႇ ဢိၼ်းတီးယႃးၶဝ်ၼႆႉ ပင်ႇၵလႃးတဵတ်ႉၶဝ်ၼႆႉ ထႆးၶဝ်ၼႆႉ လၢဝ်းၶဝ်ၼႆႉ ၵမ်ႇပူးၶျႃးၶဝ်ၼႆႉ ပိူၼ်ႈၵေႃႈဢမ်ႇလၢတ်ႈသင်ၸွမ်းၶဝ်လူး လႆႈၵိၼ်ၸွမ်းၶဝ်ၼႃႇ။ ၽိူဝ်ႇပေႃးၵႂႃႇလၢတ်ႈသင်ၸွမ်းၼႆ တေမီးပၼ်ႁႃတေႃႇၶႄႇဢဝ်ၼႆ ပိူၼ်ႈၵွၼ်ႇၵၼ်ၵူဝ်ၶႄႇ။ တူၺ်းၶႃႈလႄႈ မႁႃႇဢမ်းၼၢတ်ႈၼႆႉ ပေႃးၶဝ်ယုင်ႈမိူင်းလႂ်ၼႆ ၽႂ်ၵေႃႈဢမ်ႇပေႃးၵႂႃႇယုင်ႈၸွမ်းတႄႉတႄႉ။ ပေႃးဢမေႇရိၵၢၼ်ႇၵႂႃႇယုင်ႈမိူင်းလႂ်ၼႆၵေႃႈ ၶႄႇရတ်ႉသျႃးယုင်ႈၵေႃႈ တေမွၵ်ႈၸွႆႈၵွင်ႈၵၢင်ႇၼႆ ဢမ်ႇမႃးဢဝ်ႁႅင်းသိုၵ်းၶဝ်ႈၵႂႃႇၼႆ ပဵၼ်လွၵ်းလဵၼ်ႈၶွင်မႁႃႇဢမ်းၼၢတ်ႈၶဝ်။ ဢဝ်မိူင်းလိူၵ်ႈ ဢဝ်မိူင်းလဵၵ်ႉမိူင်းလွၵ်ႉပဵၼ်ယိူဝ်ႇ။ ပေႃးဝႃႈမိူင်းလဵၵ်ႉမိူင်းလွၵ်ႉၸိူဝ်းၼၼ်ႉ ၺႃးၽူႈၼမ်းလီလီ ၺႃးၽူႈၼမ်းၵႄႈၶႅၼ်ႇၼႆၵေႃႈ မိူၼ်ၸိူင်ႉၼင်ႇသိင်ႇၵပူဝ်ႇ မိူၼ်ၸိူင်ႉၼင်ႇမႃႇလေးသျႃးၶဝ် ဢိၼ်ႇတူဝ်ႇၼီးသျႃးၶဝ် ၶဝ်ၸိူဝ်းၼၼ်ႉ ၺႃးၽူႈၼမ်းလီလၵ်းလႅမ် မိူၼ်ၸိူင်ႉၼင်ႇထႆးၶဝ်ၸိူဝ်းၼၼ်ႉ ၶဝ်ဢမ်ႇပဵၼ်ယိူဝ်ႇမိူင်းလႂ်မိူင်းၼိုင်ႈတႄႉတႄႉၶႃႈၼႃႇ။ ၵမ်းၼႆႉ ပေႃးမိူၼ်ၸိူင်ႉၼင်ႇလၢဝ်းၶဝ်ၼႆႉ ၵမ်ႇပူးၶျႃးၶဝ်ၼႆႉ မၢၼ်ႈၶဝ်ၼႆႉ မိူၼ်ၸိူင်ႉၼင်ႇ သီႇရိလင်ႇၵႃႇၶဝ်ၼႆႉ ၶဝ်ၸိူဝ်းၼၼ်ႉ လႆႈပဵၼ်ယိူဝ်ႇတႄႉၼႃႇ။ ယွၼ်ႉဝႃႈၼႆႉ ဢဝ်ဢႃႇၼႃႇပဵၼ်ယႂ်ႇၵူၺ်း လိုမ်းတူၺ်းၵူၼ်းမိူင်းတူဝ်ၵဝ်ႇ။ ပေႃးၵူၼ်းမိူင်းႁဝ်းဢမ်ႇၵႅၼ်ႇၶႅင် ဝၢၼ်ႈမိူင်းႁဝ်းဢမ်ႇၵႅၼ်ႇၶႅင် ဝၢၼ်ႈမိူင်းႁဝ်းဢမ်ႇၵႅၼ်ႇၶႅင် တပ်ႉသိုၵ်းႁဝ်းဢမ်ႇၵႅၼ်ႇၶႅင်ၼႆ ၶဝ်လိုမ်းဝူၼ်ႉတူဝ်ၼႆႉ။ တႄႇဝႃႈ ၵမ်းလိုၼ်းသုတ်းမႃးၼႆႉ ၶဝ်မႃးၼႆႉ မီးတပ်ႉသိုၵ်းပဵၼ် 400,000 ၵေႃႉၶႃႈ ၵူမ်ႈႁူဝ်တေႃႇၶႄႇလွၵ်းလွၵ်းဢႃႈ။ ၼႆႉ တႄႇဝႃႈ ၺႃးၽူႈၼမ်းငိူဝ်ႈၼႃႇ ၼႃႇ သင်ၺႃးၽူႈၼမ်းလႅတ်းၼႆႉ ၶၢၼ်ႉဢမ်းၼၢတ်ႈလႄႈ ၶႄႇမႃး လၢၵ်ႈဢမေႇရိၵၢၼ်ႇၶဝ်ႈမႃးလႄႈ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇၶဝ်ႈမႃးဝိပ်ႇႁဝ်း လၢၵ်ႈရတ်ႉသျႃးၶဝ်ႈမႃးလႄႈ ၼႃႇ ပေႃးဝႃႈ ၽၢႆႇလႂ်ၽၢႆႇၼိုင်ႈ ပေႉၵိၼ်ႁဝ်းၼႆ လၢၵ်ႈတၢင်ႇမိူင်းၶဝ်ႈမႃး ၶၢၼ်ႉဢမ်းၼၢတ်ႈဝႆႉမၼ်းၼႆႉ မိူင်းမၢၼ်ႈႁဝ်းၼႆႉ မိူင်းႁူမ်ႈတုမ်တူဝ်ႁဝ်းၼႆႉ ၼႃႇ မၢၼ်ႈႁဝ်းတႄႉ ဢမ်ႇၸႂ်ႈၵေႃႈၼႃႇ မၢၼ်ႈပိူၼ်ႈ မိူင်းႁူမ်ႈတုမ်တူဝ်ႁဝ်းၼႆႉ တႄႉတႄႉၼႆႉ သင်ႁဝ်းၺႃးၽူႈၼမ်းလီလႅတ်းၼႆႉ ႁူမ်ႈၵူႈၸၢဝ်းၶိူဝ်း ၼႂ်းၸိူဝ်ႉၸၢတ်ႈ ၼႂ်းၽႅၼ်ႇလိၼ်လုၵ်ႈလဵဝ်ၵၼ်ၼၼ်ႉ ၶႂၢႆးၸႅၵ်ႇၽေဢႃႇၼႃႇပၼ်ၵၼ် ဢုပ်ႉပိူင်ႇလူၺ်ႈ ဢမ်ႇလူဝ်ႇပဵၼ်မိူင်းၵွၼ်းၶေႃ ပၼ်ဢုပ်ႉပိူင်ႇ ႁဵတ်းၼၼ်သေလႄႈ မီးပရထႃးၼႃးထိပေႃးတီးၶိုၼ်ႈမႃး ၵမ်းၼႆႉ ပေႃးဝႃႈ ၼႂ်းပိုၼ်ႉတီႈ ၼႂ်းမိူင်းၽႂ်မိူင်းမၼ်းၼႃႇ မီးရတ်ႉထပၢၼ်းထွင်ႈထိၼ်ႇၼေႃႈ လူင်ပွင်ၸိုင်ႈ လူင်ပွင်ၸိုင်ႈ ၸႄႈဝဵင်းၽႂ်ၸႄႈဝဵင်းမၼ်း ႁႂ်ႈမီးဝႃႈ ပူၵ်းပွင်ဢၼ်ယူႇၵိၼ်ၼၼ်ႉၼႃႇ။ ပေႃးၵဵဝ်ႇၵပ်းလွင်ႈၵၢၼ်မိူင်း ၼႂ်းဢၼ်တေလႆႈတေႃႇသူႈၵၼ် မိူင်းတေႃႇမိူင်းၼႆႉ တေလႆႈလူင်ပွင်ၸိုင်ႈၵၢင်ၶဝ်ႈမႃး မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၼႆႉ ၶဝ်ၸိူင်ႉၼၼ်ၶႃႈလူး။ ပေႃးဝႃႈမၼ်းပဵၼ်ပၼ်ႁႃ ၼႂ်းဝဵင်းၽႂ်ဝဵင်းမၼ်း မိူင်းၽႂ်မိူင်းမၼ်း ၶဝ်ၸတ်းၵၢၼ်ၵေႃႉလဵဝ်။ ပေႃးမၼ်းၵဵဝ်ႇၶွင်ႈ လွင်ႈမိူင်းတေႃႇမိူင်းမၢင်ၵၼ်ယဝ်ႉၼႆႉ ဢၼ်ၼၼ်ႉလႄႈ ပရထႃးၼႃးထိပေႃးတီးၼႆႉ ၵဵဝ်ႇၶွင်ႈမူတ်းဢႃႈ။ မိူင်းႁူမ်ႈတုမ်တူဝ်ၼႆႉ တႄႉတႄႉၼႆႉ ႁဝ်းၼႆႉပဵၼ်သဵၼ်ႈတၢင်းဢၼ်ၶႅမ်ႉလိူဝ်သေထႆးၼႆႉထႅင်ႈၵွၼ်ႇၶႃႈ တႄႉတႄႉမၼ်းၼႃႇ။ ႁဝ်းၼႆႉတိတ်းၽၢႆႇၼႆႉ တၢင်းၼိုင်ႈၼႆႉ ႁဝ်းတိတ်းမလေးသျႃးၶႃႈလူး ပၢင်ႇလၢႆႇႁဝ်းၼႆႉၶႃႈၼႃႇ ပၢင်ႇလၢႆႇႁဝ်း ဢမ်ႇၸႂ်ႈဝႃႈလႅၼ်လိၼ်ႁဝ်းၵေႃႈ ၼႂ်းၼမ်ႉပၢင်ႇလၢႆႇႁဝ်းတိတ်းၵၼ်။ တၢင်းၼိုင်ႈၼႆႉ ႁဝ်းတိတ်းထႆး တၢင်းၼိူဝ်လိၼ် တၢင်းပၢင်ႇလၢႆႇတိတ်းၵၼ်တင်းထႆးၼႃႇ။ တၢင်းၼိုင်ႈၼႆႉ တၢင်းလၢဝ်း ႁဝ်းၵေႃႈၶႅင်ႇၵၼ်ဢိတ်းဢွၼ်ႇၵၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ တၢင်းၼိုင်ႈႁဝ်းတိတ်းၶႄႇ တၢင်းၼိုင်ႈႁဝ်းတိတ်းဢိၼ်းတီးယႃးၼႆႉ သင်ဝႃႈႁဝ်းၺႃးၽူႈၼမ်းတီႈလၵ်းလႅမ်ၼႆႉ မိူင်းႁူမ်ႈတုမ်တူဝ်ၼႆႉ ပဵၼ်မႁႃႇဢမ်းၼၢတ်ႈတၢင်းၵၢၼ်သိုၵ်း ပဵၼ်မႁႃႇဢမ်းၼၢတ်ႈတၢင်းၵၢၼ်ပၢႆးမၢၵ်ႈမီးၼႃႇ။ ႁဝ်းၺႃးသဵၼ်ႈတၢင်းယုတ်ႉထသၢတ်ႈ ၵၢၼ်မိူင်း ၵၢၼ်သိုၵ်း ၵၢၼ်ပၢႆးမၢၵ်ႈမီးလီၼႃႇ မိူင်းႁဝ်းၶႃႈၼႆႉ။ ၵူၺ်းၵႃႈ ႁဝ်းၺႃးၽူႈၼမ်းတိူၵ်ႈ ၽူႈၼမ်းမိူၵ်ႈ ၽူႈၼမ်းတိုဝ်ႉ ၽူႈၼမ်းတၼ် ၽူႈၼမ်းႁၼ်သင်ၼႆလႄႈ ႁဝ်းတုၵ်ႉၶယွၼ်ႉမၼ်းၶႃႈ ဝၼ်းမိူဝ်ႈၼႆႉ။ ၼႆႉ ဢၼ်ၼႆႉၵေႃႈ ႁဝ်းၶႃႈဢဝ်ငဝ်းလၢႆးၼွၵ်ႈမိူင်းသေလႄႈ မႃးတႅၵ်ႈၼိူင်းၵၼ်ၼႆႉ ပၢင်တိုၵ်းၼၼ်ႉ ပႆႇၵိုတ်း ၵူၺ်းၵႃႈ မၼ်းတိုၵ်ႉပဵၼ်ၵၢၼ်သဵတ်ႈၵႃႈသဵတ်ႈႁူဝ်ၼႆႉ တေပဵၼ်ၸိူင်ႉႁိုဝ်မႃးၼႆႉ ပေႃးဝႃႈမၼ်းမီးလွင်ႈၶိုပ်ႈၼႃႈ ပၢင်တိုၵ်းယႂ်ႇၶိုၼ်ႈမႃးၼႆႉ မိူင်းလႂ်တေႃႇမိူင်းလႂ်ယိုဝ်းၵၼ်ၼႃႇ ပဵၼ်ၸိူင်ႉႁိုဝ်မႃးၼႆႉ ႁဝ်းၶႃႈတေၶိုၼ်းဢဝ်မႃး တေႃႇတႆႇၶႆႈၼႄပၼ် ပီႈၼွင်ႉၽူႈႁၵ်ႉၸိူဝ်ႉၸၢတ်ႈ ၽူႈပၼ်ႁႅင်းၶဝ်ၵူႈၵေႃႉၶႃႈၼေႃႈ။ ပီႈၼွင်ႉၶဝ်ပၼ်ႁႅင်းၵၼ်မႃးၸိူင်ႉၼႆၵေႃႈ လၢႆလၢႆၵေႃႉၵေႃႈ တေလႆႈထွမ်ႇၶၢဝ်ႇၽၢႆႇထႆးယူႇ၊ လၢႆလၢႆၵေႃႉၵေႃႈ တေလႆႈထွမ်ႇၶၢဝ်ႇၽၢႆႇမၢၼ်ႈယူႇ၊ လၢႆလၢႆၵေႃႉၵေႃႈ ပႆႇၸၢင်ႈၵႂႃႇထွမ်ႇၽၢႆႇလႂ်သေ မႃးထွမ်ႇၶၢဝ်ႇၼႆၵေႃႈ ၶၢဝ်ႇၵေႃႈ ယိၼ်းၸူမ်းယူႇတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈမီးသူၸဝ်ႈပၼ်ႁႅင်းလႄႈ ၶၢဝ်ႇၵေႃႈမီးႁႅင်းၸႂ်ၼႆ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၶဝ်ၵူႈၵေႃႉၵူႈၸဝ်ႈ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉသေၵမ်းၶႃႈ၊ မႂ်ႇသုင်ၶႃႈ။